ဝၼ်းထီႉ 19 4 လိူၼ် ပီ 2026 ၼႆႉၶႃႈ။ ၶႃႈၸၢႆးဝၼ်းၵေႃႈ လႆႈႁၢႆၵႂႃႇ 2 ဝၼ်း 3 ဝၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပၢႆးယူႇလီ ဢမ်ႇပေႃးၶႅမ်ႉလႅပ်ႈ၊ မိူဝ်ႈၼႆႉၵေႃႈ ပၢႆးယူႇလီၶႅမ်ႉလႅပ်ႈမႃးဢိတ်းၼိုင်ႈ တေမႃးတွၼ်ႈတႆႇၶႆႈၶၢဝ်ႇၼႄပီႈၼွင်ႉၶဝ်ၵႂႃႇ လွင်ႈၶူဝ်းၶဵဝ် ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ ထိုင်ပွတ်းၸၢၼ်းၼၼ်ႉ တေႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉ ၶႃႈတေၶွႆႈၶွႆႈသပ်းလႅင်းၵႂႃႇ ၵမ်းဢိတ်းဢိတ်းၼႆၶႃႈၼေႃႈ။ ဢေႃႈၶႃႈ လွင်ႈတၢင်းၸိူဝ်းၼႆႉ ဢၼ်တီႈၶႃႈႁဝ်းလႆႈယိၼ်းမႃး ၶၢဝ်ႇငၢဝ်းပွတ်းႁွင်ႇပွတ်းၸၢၼ်း တၢင်းမိူင်းတႆးႁဝ်းၶႃႈၼၼ်ႉ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေသပ်းလႅင်းၼႄၵမ်းဢိတ်းဢွတ်း။ ယဝ်ႉၵေႃႈ ဢၼ်ၼၼ်ႉသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်တီႈၶႃႈႁဝ်းၶႂ်ႈထၢမ်တႄႉ မိူဝ်ႈလဵဝ် တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးလႄႈ တပ်ႉသိုၵ်းၸိုင်ႈတႆး RCSS ဢမ်ႇမီးပၢင်တိုၵ်းသိုၵ်းသိူဝ်ၵၼ်သင်ယဝ်ႉ။ ၵူၺ်းၵႃႈ ႁဵတ်းသင်လႄႈ ဢၼ်ၼႂ်းၼႃႈတီႈ ၸုမ်းသိုၵ်းၶူဝ်းၶဵဝ် SSPP ႁဝ်းၶႃႈ ဢဝ်ၸရၢင်းၵူၼ်း ဢဝ်ၸရၢင်း ၵူႈသမ်ႇသႅၼ်းပိူင်ၼၼ်ႉ သူတေဢဝ်ႁဵတ်းသင်ၶႃႈ။ ဢဝ်ယဝ်ႉ ၸွႆႈထႅမ်ပၼ် ပေႃႈမႄႈပီႈၼွင်ႉၵူၼ်းမိူင်းၶႃႈႁႃႉ။ ဢမ်ႇၼၼ် ဢဝ်ၸရၢင်းမၼ်းယဝ်ႉ တေၵဵပ်းၶွၼ်ႇ ပေႃႈမႄႈပီႈၼွင်ႉၵူၼ်းမိူင်း တေလႆႈတမ်းပိူင်ဝႃႈ တမ်းပိူင်ၸီးၵၢၼ် တႃႇတေလႆႈသႂ်ႇၶွၼ်ႇပၼ် ၼႂ်းမုၵ်ႉၸုမ်းသူၶႃႈႁႃႉၼႆ။ ၼႂ်းဝၼ်းမိူဝ်ႈလဵဝ်ၼႆႉ သူပႆႇလႆႈႁူႉတူဝ်လီၵွၼ်ႇၶႃႈႁႃႉ။ သူၸဝ်ႈထိုင်လႂ် ၵူၼ်းမိူင်းတႆး ပၢႆႈႁၢမ်း ဝၢၼ်ႈႁၢမ်း ဝဵင်းႁၢမ်း ဢၼ်ၼႂ်းဝၼ်းမိူဝ်ႈၼႆႉ တွင်းသူၸဝ်ႈႁၼ်ၶႃႈၼႆ။ ၼႂ်းဝၼ်းမိူဝ်ႈၼႆႉ ယႃႇပေဝႃႈ ၼႂ်းမိူင်းတႆးပွတ်းႁွင်ႇၶႃႈ ၼႂ်းမိူင်းတႆးပွတ်းၸၢၼ်း ၼႂ်းမိူင်းတႆးပွတ်းၵၢင်ၼၼ်ႉ မၢင်တီႈၼၼ်ႉ ၶႂ်ႈမီးယဝ်ႉၶႃႈ ႁိူၼ်းၵူၼ်း ၵိုတ်းဝၢၼ်ႈၵဝ်ႇႁိူၼ်းႁၢမ်းၵူၺ်းယဝ်ႉၶႃႈဢေႃႈ။ ၵမ်းၼႆႉ ဢၼ်ၵိုတ်းဝၢၼ်ႈၵဝ်ႇႁိူၼ်းႁၢမ်းၼၼ်ႉ ႁဵတ်းသင်လႄႈ ၶဝ်ပၢႆႈၶႃႈလႃႇ။ ၵွပ်ႈပိူဝ်ႈဝႃႈ ၸီးၵၢၼ်ၵၢၼ်သိုၵ်း ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးၶႃႈၼႆႉ မၼ်းမီးပၵ်းပိူင်ၸိူင်ႉႁိုဝ်ၶႃႈ။ မၼ်းမီးပိူင်ပူႇပေႃႇလသီႇ မၵ်းမၼ်ႈႁႂ်ႈၵူၼ်းမိူင်းပဵၼ်ၶီႈၶႃႈၸိူင်ႉႁိုဝ်ၶႃႈ။ ဢၼ်ၼႆႉ ၶႃႈၶႂ်ႈထၢမ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်သူၸဝ်ႈႁဵတ်းမႃးယူႇၵူႈဝၼ်းဝၼ်းၼႆႉ ႁဵတ်းသိုၵ်းယွၼ်ႉသင်ၶႃႈ။ ႁဵတ်းသိုၵ်းယွၼ်ႉတေၵႅတ်ႇၶႄပၼ် ၽူႈၶဵၼ်ဢၼ်ပိူၼ်ႈမႃးပေႉၵိၼ်တႆးၶႃႈႁႃႉ။ ဢမ်ႇၼၼ် ႁဵတ်းသိုၵ်းၼႆႉ တႃႇတေပဵၼ်ၶီႈၶႃႈၽူႈၶဵၼ်သေ ၶိုၼ်းယဵပ်ႇႁူဝ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁႃႉၼႆ။ ၵႂၢမ်းသွင်ၶေႃႈၼႆႉ သူၸဝ်ႈတေလိူၵ်ႈတွပ်ႇၶေႃႈလႂ်။ ပေႃးပဵၼ်ႁဝ်းၽိတ်းၵၼ် သူဢမ်ႇယွမ်းၶဝ်ႈႁႃၵၼ်။ ပေႃးပဵၼ်ပိူၼ်ႈ ၸီးၵၢၼ်ပိူၼ်ႈ ပၵ်းပိူင်ပိူၼ်ႈ သူၵၢၼ်ၶဝ်ႈၵႂႃႇ တႃႇတေဢဝ်ၼႃႈ ဢဝ်တႃ ႁဝ်းၽွမ်ႉတႃႇတေယူႇတႂ်ႈမုၵ်ႉၸုမ်းသူၸဝ်ႈ ဢၼ်ဝႃႈၼၼ်ႉ ၶႃႈႁဝ်းၶႂ်ႈထၢမ်ဝႃႈ ဢၼ်ၼႆႉပဵၼ်ၼမ်ႉၵတ်ႉတၢင်းၶႅၼ်ႇ ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးၶႃႈ ဢၼ်တေၸႃႉၵေႃႇတင်ႈ ယိုတ်းဢဝ်ဢႃႇၼႃႇ တီႈၸဝ်ႈမႄႈၼၢင်းႁိူၼ်းၶမ်းၼၼ်ႉၶႃႈႁႃႉ။ ဢၼ်ၼႆႉၶႃႈ ၵွပ်ႈပိူဝ်ႈဝႃႈ ပိူင်ပဵၼ်ၸိူဝ်းၼႆႉ မၼ်းမီးမႃးယဝ်ႉ ၵႂႃႇႁိုင်ယဝ်ႉ။ ႁဝ်းထုၵ်ႇလီမူၼ်ႉမႄးယဝ်ႉ၊ ႁဝ်းထုၵ်ႇလီဢဝ်ပၵ်းပိူင်ၸီးၵၢၼ် ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းၵျိူၵ်ႈလႄႈ ၶႂ်ႈလႆႈလွင်ႈၽွမ်ႉႁူမ်ႈၼၼ်ႉယဝ်ႉၼႆ။ ၼႂ်းဝၼ်းမိူဝ်ႈၼႆႉ ၼႂ်းဢွၵ်းသူၸဝ်ႈၼၼ်ႉ မၼ်းပႆႇမီးၶႃႈ လွင်ႈတၢင်းမူၼ်ႉမႄးၸိူဝ်းၼၼ်ႉ။ ဢၼ်တီႈၵဝ်ၶႃႈၶႂ်ႈလၢတ်ႈသိုဝ်ႈသိုဝ်ႈၵေႃႈဝႃႈ ဢၼ်လႆႈၵိုတ်းတိုၵ်းၵၼ်တင်း RCSS ၼႆႉ ၵူဝ် RCSS ယိုဝ်းသူထႅင်ႈတၢင်းၼိုင်ႈ။ ပွတ်းႁွင်ႇၵေႃႈ ၵူဝ်းၵၢင်ႉမၢင် သိုၵ်းလွႆမၢင်ႁေ ပေႃးဝႃႈပွတ်းၸၢၼ်း RCSS မၢင်ယူႇတိၵ်းတိၵ်း ပေႃးၼႆၸိုင် တီႈယူႇသူတေဢမ်ႇမီးၼႆလႄႈ သူလႆႈၵိုတ်းတိုၵ်းၵၼ်တင်း RCSS ၶႃႈႁႃႉ ပေႃးၼၼ်။ ၼႂ်းဝၼ်းမိူဝ်ႈၼႆႉ RCSS မၼ်းယိုဝ်းၸုမ်းလႂ်ၶႃႈ၊ ပေႃးဝႃႈပိူၼ်ႈယိုဝ်းမၼ်း မၼ်းၵေႃႈဢမ်ႇယိုဝ်းၽႂ်။ ၵူၺ်းၵႃႈ ဢၼ်သူၼၼ်ႉ တႃႇတေမူၼ်ႉမႄး တႃႇတေသပ်းလႅင်း တႃႇတေၵႄႈၶႆ တႃႇတေႁႂ်ႈမၼ်းၽွမ်ႉပဵၼ်မႃး ၼမ်ႉၼိုင်ႈၸႂ်လဵဝ်ၵၼ်ၼႆၼႆႉ ၽူႈယႂ်ႇၵူၼ်းလူင် ဢမ်ႇၼၼ် ငဝ်ႈငုၼ်းတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးၶႃႈၼၼ်ႉ ယၢမ်ႈဝူၼ်ႉထိုင်ယူႇၶႃႈ တီႈၼႆႈ၊ ယၢမ်ႈလၢတ်ႈ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ပွင်ႇၸႂ်ယူႇၶႃႈ တီႈၼႆႈ။ ၵဝ်ၶႃႈတေလၢတ်ႈၼႄသိုဝ်ႈသိုဝ်ႈဢႃႈ ၼႂ်းဝၼ်းမိူဝ်ႈၼႆႉ ၼႃႈ၊ ၼႂ်းဝၼ်းမိူဝ်ႈၼႆႉ ၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ၼႂ်းႁူဝ်ပၢၵ်ႇၼၼ်ႉ ၼႂ်းႁူဝ်ပၢၵ်ႇၼၼ်ႉ 20% ၼႆႉ ပဵၼ်ဢၼ်ၵူၼ်းႁၵ်ႉၸိူဝ်ႉၸၢတ်ႈၶႃႈ။ ထႅင်ႈ 80% ၼၼ်ႉ ပဵၼ်ၵူၼ်းငိူဝ်ႈႁေ ပႂ်ႉၵိၼ် ၶေႃႈလွၵ်ႇလႅၼ် ၽူႈဢွၼ်ႁူဝ် ၵိူဝ်းလႆႈၵိၼ် ၼမ်ႉတူၵ်း ၼမ်ႉယွႆႉ ၼမ်ႉယွတ်ႇဢွၼ်ႇ ၸွမ်းၶႄႇမေႃလႅၼ်ႁေ ၸွမ်းၵူၼ်းၵႃႉယႃႈ ၸႃႉၵႂႃႇၸိူဝ်းၼႆႉၵူၺ်း။ ၸႃႉၵႂႃႇၸိူဝ်းၼႆႉၵူၺ်း။ ဢၼ်ၵဝ်ၶႃႈလႆႈႁူႉမႃး ဢၼ်ၵူၼ်းၽူႈႁၵ်ႉၸိူဝ်ႉၸၢတ်ႈႁဝ်းၶႃႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈ ဢၼ်တႄႉတႄႉၼၼ်ႉၼႃႇ ၼႂ်း 20% ၼႆႉ တင်းဝႃႈ ဢေႇၵႂႃႇၵွၼ်ႇၶႃႈ။ ၵူၺ်းၵႃႈ ၵဝ်ၶႃႈဢမ်ႇၶႂ်ႈသႄႉၵေႃႈ လွင်ႈတႄႉၼၼ်ႉ မၼ်းၸၢင်ႈႁႂ်ႈပူၼ်ႉလွတ်ႈလႆႈ။ ၵမ်ႈၽွင်ႈသမ်ႉဝႃႈ ပဵၼ်ၶီႈၶႃႈမိူင်းထႆးဢိူဝ်ႈၼႆ။ ၵဝ်ၶႃႈပဵၼ်ၶီႈၶႃႈမိူင်းထႆးၼႆႉ ၵဝ်လီ ဢၼ်ပဵၼ်ၶီႈၵိၼ်ၶဝ်ႈလွၵ်ႇ ဢထမ်ႇမတဵၵ်းတဵင် ၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇႁဵတ်းၵိၼ် ၵႂႃႇႁဵတ်းပၼ်ၵၢၼ်ပိူၼ်ႈၼၼ်ႉ ဢၼ်ၼၼ်ႉၼႃႇ ၵူၼ်းႁဵတ်းၵၢၼ်မိူင်းထႆးၼႆႉ တင်းၵူၼ်းဢၼ်ယူႇမိူင်းတႆး ဢထမ်ႇမတဵၵ်းတဵင် ၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆး သမ်ႉႁဵတ်းၵၢၼ်ပၼ်ပိူၼ်ႈၼၼ်ႉ ဢၼ်လႂ်ငိူဝ်ႈသေဢၼ်လႂ်ၶႃႈ။ ၼႂ်းဝၼ်းမိူဝ်ႈၼႆႉ တေမိူဝ်းၵူၼ်ႉဢိင်ထွင်ႇၸူႉၸယႃးပိူၼ်ႈဝႃႈ မၢႆႁိူၼ်းမၢႆဢၼ်ၼၼ်ႉဢၼ်ၼႆႉပိူၼ်ႈဝႃႈ တေမိူဝ်းဢဝ်ႁဵတ်းသင်ၶႃႈ။ ဢမ်ႇၼၼ်ၵေႃႈ ပေႃးဝႃႈမၢၼ်ႈၶဝ်ႈမႃးၼႂ်းဝၢၼ်ႈၼႂ်းဢိူင်ႇၼႂ်းၸိူဝ်းၼၼ်ႉယဝ်ႉ မႃးၺွပ်းၵူၼ်းဝၢၼ်ႈၵူၼ်းသူၼ် ဢၼ်မီးၼႂ်းဢိင်ထွင်ႇၸူႉၸယႃးၼၼ်ႉ မႃးၺွပ်းၵႂႃႇသေ ၵေႃႉၵေႃႉႁိုဝ်ၼႆ သူတေၵႂႃႇဢႃႇမၶၢမ်ႇဢဝ်ႁႃႉ၊ တေၵႂႃႇထွၵ်ႇၶၢမ်ႇဢဝ်မႃးၶိုၼ်းၼႃႇ၊ တေၵႂႃႇလၢတ်ႈဢဝ်မႃးၶိုၼ်းၼႃႇ၊ တေၵႂႃႇၸႂ်ႉဢထမ်ႇမတဵၵ်းတဵင် ႁႂ်ႈၸုမ်းသိုၵ်းမိူၵ်ႈၸိူဝ်းၼၼ်ႉ ပွႆႇပၼ်ၶိုၼ်းၶႃႈႁႃႉ။ ဢၼ်ၼႆႉၶႃႈ လွင်ႈတႅၵ်ႇယႅၵ်ႈၼႆႉ မၼ်းၸႂ်ႈမႃးတီႈၵူၼ်းမိူင်းၶႃႈ၊ မၼ်းမႃးတီႈတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ဝႃႈၼႆႉ တင်းမူတ်းတင်းသဵင်ႈၶႃႈ။ ၵဝ်ၶႃႈၵေႃႈ ဢမ်ႇၶႂ်ႈလၢတ်ႈပႃးၸိုဝ်ႈမၼ်းၵဝ်၊ လၢတ်ႈပႃးၸိုဝ်ႈမၼ်းမိူဝ်ႈလႂ်ၵေႃႈ ၶႂ်ႈႁၢၵ်ႈမိူဝ်ႈၼၼ်ႉၶႃႈ ၼႃႈ၊ တွင်ႉၶူၼ်ႉမိူဝ်ႈၼၼ်ႉၶႃႈ။ ဢမ်ႇၸႂ်ႈဝႃႈၵဝ်ၶႃႈၵျႃႉ၊ ဢမ်ႇၸႂ်ႈဝႃႈၵဝ်ၶႃႈၵတ်ႉၶႅၼ်ႇ။ ၼႂ်းမိူင်းတႆးပွတ်းၸၢၼ်း တေႃႇထိုင်ပွတ်းႁွင်ႇ သူၸဝ်ႈပွင်ႇၸႂ်ၵေႃႈပွင်ႇၶႃႈ၊ ဢမ်ႇပွင်ႇၵေႃႈၶႃႈဢမ်ႇဝႃႈ ၼႃႈ၊ ဢမ်ႇပွင်ႇၸႂ်ၵေႃႈၶႃႈဢမ်ႇဝႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢမ်ႇပွင်ႇၸႂ်ၼႆႉ သူၸဝ်ႈၶိုၼ်းလၢတ်ႈမႃးပၼ်ၶႃႈဢိတ်းလူး။ ဢၼ်သူၸဝ်ႈပွင်ႇၸႂ် ဢွၼ်ႁူဝ်ထူဝ်းၼႃႈ တႃႇတေႁဵတ်းၵၢၼ်ဝၢၼ်ႈၵၢၼ်မိူင်း တႃႇႁဵတ်းၵၢၼ်ၸိူဝ်ႉၸၢတ်ႈ တႃႇၵႅတ်ႇၶႄပၼ် ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းဝၼ်းမိူဝ်ႈၼႆႉ မၼ်းမီးတီႈလႂ်ၶႃႈ။ ၵဝ်ၶႃႈၵေႃႈ ၶႂ်ႈႁူႉႁဵတ်းၵႅတ်ႇ ဢၼ်သူၸဝ်ႈၵႅတ်ႇၶႄပၼ်လႄႈ ဢမ်ႇမီးၽူႈၶဵၼ် တီႈဢၼ်သူမီးသိုၵ်း ဢၼ်တီႈၼႂ်းၼႃႈတီႈသူၸဝ်ႈမီးသိုၵ်းယူႇၼၼ်ႉ ပိူၼ်ႈဢမ်ႇပေႉၵိၼ်ၵူၼ်းမိူင်းၼႆ ဢၼ်ၼၼ်ႉလၢတ်ႈပၼ်ဢိတ်းၼိုင်ႈၶႃႈ ၼႃႈ။ ဢၼ်သူၸဝ်ႈၵဵပ်းၶွၼ်ႇၼၼ်ႉ ၼိုင်ႈ ၶွၼ်ႇသူၼ် ၶွၼ်ႇၼႃး ၶွၼ်ႇႁႆႈ ၶွၼ်ႇဝူဝ်း ၶွၼ်ႇၵႂၢႆး ၶွၼ်ႇမူ ၶွၼ်ႇၵႆႇ ၸိူဝ်းၼႆႉ ဢမ်ႇၸႂ်ႈဝႃႈ ပိူၼ်ႈဢမ်ႇလႆႈႁႃလဵင်ႉမၼ်းၼႆ မၼ်းယႂ်ႇပဵၼ်တူဝ်မႃးၵူၺ်း ဢမ်ႇၸႂ်ႈၶႃႈ။ ပေႃးသူၶႂ်ႈႁဵတ်းၼႆ ၼႂ်းတပ်ႉသူဢႃႈ လုၵ်ႈလၢင်းၼၢင်းမေးသူၵေႃႈ ႁဵတ်းလႆႈဢိူဝ်ႈ၊ ၸႂ်ႉၶဝ်လဵင်ႉလႄႈ ၵၢၼ်သူၵေႃႈဢမ်ႇႁဵတ်း ၼႃႈ၊ ၵၢၼ်သူၵေႃႈဢမ်ႇႁဵတ်း၊ ၵၢၼ်သူမီးသင်၊ မီးသင် ဝၼ်းဝၼ်းၼႆႉ ၵိၼ်ၶဝ်ႈပႂ်ႉဝၼ်းတၢႆ ဢၼ်ဝႃႈၼၼ်ႉၵူၺ်းၼႃႇ ၼႂ်းမုၵ်ႉၸုမ်း။ ပေႃးၵိၼ်ၶဝ်ႈပႂ်ႉဝၼ်းတၢႆမႃး ႁဵတ်းၵၢၼ်ၸိူဝ်ႉၸၢတ်ႈၸိူင်ႉႁိုဝ်ၶႃႈလႃႇ။ ယိပ်းၵွင်ႈ ပေႃးပိူၼ်ႈသင်ႇ ႁဝ်းၵေႃႈမီးၵွင်ႈ ပိူၼ်ႈၵေႃႈမီးၵွင်ႈ ႁဝ်းတမ်းႁတ်းတၵ်ႉသဵင်။ ပေႃးပိူၼ်ႈမီးၵွင်ႈ ပိူၼ်ႈၵမ်ၵွင်ႈ ပိူၼ်ႈၸႂ်ႉဢႃႇၼႃႇသိုၵ်းတေႃႇႁဝ်း ႁဝ်းၵေႃႈလူဝ်ႇလႆႈၸႂ်ႉဢႃႇၼႃႇသိုၵ်းတေႃႇပိူၼ်ႈၼႃႇ။ ပေႃးပဵၼ်ႁဝ်းၼင်ႇၵၼ်တႄႉ ၵမ်ၶေႃးပႃယဵၼ်ၶိုၼ်ႈၽႃႉ ဢၼ်ပိူၼ်ႈဝႃႈၼၼ်ႉၼႃႇ။ တၢင်းၵျႃႉၼႆႉ တိုၼ်းတူၵ်းၶွတ်ႇလိၼ်ၼႆႉပေႃး။ ၵူၺ်းၵႃႈ ပေႃးဝႃႈပဵၼ်ပိူၼ်ႈၼႆႉ ပိူၼ်ႈပဵၼ်မၢၼ်ႈၵူၺ်း သူပဵၼ်သိူဝ်ၼႆႉ သူပေႃးမွပ်ႇပၼ်မႃၼၼ်ႉ သမ်ႇၵူၼ်ႈသူဢႃႈ သမ်ႇၵူၼ်ႈသိူဝ် ၼႂ်းဝၼ်းမိူဝ်ႈၼႆႉ။ ယႃႇပေဢဝ်တၢင်းလႅတ်းဢၼ်ၼၼ်ႉ ပျႃးဢွၵ်ႇမႃးၼႄပိူၼ်ႈ တင်းပိုၵ်းတင်းသဵင်ႈၶႃႈၼႃႈ။ ၵွပ်ႈပိူဝ်ႈသင်လႄႈ ပိူၼ်ႈၼပ်ႉဢမ်ႇသၢင်ႈၵိၼ်ႁဝ်း ပိူၼ်ႈဢမ်ႇၼပ်ႉဢမ်ႇယမ်ၵိၼ်ႁဝ်း။ ၵွပ်ႈပိူဝ်ႈဝႃႈ ႁဝ်းဢွၼ်ႁူဝ်ထူဝ်းၼႃႈ ႁဝ်းပဵၼ်ၸုမ်းယိပ်းၵွင်ႈၵၢင်ႇ ဢၼ်ဝႃႈပဵၼ်ၸုမ်းသိုၵ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ယိုတ်းဢႃႇၼႃႇမႃးတီႈၸဝ်ႈမေးၼၢင်းႁိူၼ်းၶမ်းၼၼ်ႉသေ မႃးၸႂ်ႉဢႃႇၼႃႇမိူၵ်ႈ မႃးၸႂ်ႉဢႃႇၼႃႇၵႅၵ်ႉႁဵတ်းၼႆ ယႃႇပေဝႃႈၶိုၼ်ႈသုင်လႃႈ။ တေဢဝ်ၼႆႉၵႂႃႇတၢင်းၼႃႈ ၵူၼ်းဢၼ်မေႃလဵပ်ႈႁဵၼ်းလႄႈ မီးပၢႆးပိၺ်ႇၺႃႇၶိုၼ်ႈမႃးၼၼ်ႉ ပိူၼ်ႈႁၼ်သူပဵၼ်ဢၼ်ဢၢႆၸၼ်ႉတႅမ်ႇ ဢၢႆၽႃႈၸဵတ်ႉတိၼ်ပိူၼ်ႈၵူၺ်း ပဵၼ်ၸိူင်ႉၼၼ်ၵူၺ်းၶႃႈ။ ပေႃးၵဝ်ၶႃႈမႃးလၢတ်ႈၸိူင်ႉၼၼ် သူၸဝ်ႈသမ်ႉတေဝႃႈ ဢၢႆႈၼႆႉ မႂ်းၵႅၵ်ႉၼႃႇ ဢေႈ ၵုမ်ႇလႃႇႁဝ်းတိၵ်းတိၵ်းၼႆ ၵဝ်ၶႃႈဢမ်ႇၶႂ်ႈလႃႇၶႃႈ။ ဢၼ်ၼႆႉ ပေႃးဝႃႈသူၸဝ်ႈဝူၼ်ႉဝႃႈ ပဵၼ်ၵႂၢမ်းလႃႇၼႆၶႃႈၼႃႇ။ ဢၼ်သူၸဝ်ႈႁဵတ်းၼၼ်ႉၶႃႈလူး ပဵၼ်တၢင်းလီယဝ်ႉၶႃႈၼႄႇ။ ပေႃးဝႃႈမီးလွင်ႈမူၼ်ႉမႄးမႃး ဢၼ်ၵဝ်ၶႃႈလႆႈယိၼ်းမႃး ဢၼ်ၸႃႉယၢမ်ႈလႃႇၵဝ်ၶႃႈမႃး ဢၼ်ပဵၼ်ၽၢႆႇၶူဝ်းၶဵဝ်ၼၼ်ႉၶႃႈၼေႃႈ။ မိူဝ်ႈလဵဝ် သိုၵ်းတႆးႁဝ်း ဢမ်ႇယိုဝ်းၵၼ်ၼေႃႈ၊ မႂ်းတေဝႃႈႁိုဝ်လႃႇဢၢႆႈ၊ မႂ်းတိုၵ်ႉမႃးသႄႉသိုၵ်းၶူဝ်းၶဵဝ်။ ၼႂ်းဝၼ်းမိူဝ်ႈၼႆႉ ဢမ်ႇယိုဝ်းၵၼ်သေတႃႉ ၵူၺ်းၵႃႈ ၽူႈၶဵၼ်ႁဝ်းၼၼ်ႉ တွင်ႈတဵမ်မိူင်း တဵမ်မိူင်းႁဝ်းၼႆႉ မိူင်းတႆးပွတ်းႁွင်ႇၵေႃႈ ထၢမ်ဢိတ်းလူး၊ ၶႂ်ႈထၢမ်ဢိတ်းၶႃႈ။ ပေႃးၶႂ်ႈတၵ်ႉ တၵ်ႉမႃးတၢင်းသုၼ်ႇတူဝ်ၼၼ်ႉ မၼ်းလီသေပိူၼ်ႈၼႃႇ ၼႃႇ။ ၵမ်းၼႆႉ မိူင်းတႆးပွတ်းႁွင်ႇ ပွတ်းၸၢၼ်း ပွတ်းၵၢင် SSPP ဢွၼ်ဝႃႉမႃးႁိမ်ၼႃႈတီႈ RCSS၊ RCSS ဢမ်ႇၸၢင်ႈတူင်ႉတၢင်ႇၼိုင် ၵွပ်ႈ SSPP။ ၵွပ်ႈပိူဝ်ႈဝႃႈ ၽၢႆႇ RCSS တေဢဝ်ၵၢင်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်း၊ တေဢဝ်ၵၢင်ၸႂ်ၵူၼ်းမိူင်းဝႃႈသေ တႃႇတေတင်ႈၾႅတ်ႇတရႄႇ မိူင်းႁူမ်ႈတုမ်ၸႄႈၸၢင် ဢၼ်ဝႃႈၼၼ်ႉ ႁႂ်ႈမၼ်းလႆႈ။ ၵူၺ်းၵႃႈ ၽၢႆႇသူၼၼ်ႉ ဢမ်ႇၸႂ်ႈၸိူင်ႉၼၼ်။ တႃႇတေယႃႉႁႂ်ႈမိူင်းတႆးၼႆႉ တႅၵ်ႇယွႆႈၵႂႃႇ ပဵၼ်ပိတ်းပဵၼ်ၽွႆ တႃႇတေမီးတီႈႁူင်းတူမ်ႈယႃႈ တႃႇတေမီးတီႈဢဝ်ၸုမ်းၵျႃးၽႅၼ်ႉ ဢဝ်မီးတီႈယူႇၸုမ်းၵျႃးၽႅၼ်ႉ ၸိူင်ႉၼႆႁေ သူဢၢၼ်းႁဵတ်းၸိူင်ႉၼႆၵူၺ်း။ ၵွပ်ႈပိူဝ်ႈဝႃႈသင် ၼိုင်ႈ သမ်ႉၼႄးထႆး ဝႃႈထႆးၶႂ်ႈလႆႈမိူင်းတႆးႁေၵေႃႈ ၸႂ်ႉၸဝ်ႈယွတ်ႈသိုၵ်းၶဝ်။ ၼႂ်းဝၼ်းမိူဝ်ႈၼႆႉ ဢၼ်ၸဝ်ႈယွတ်ႈသိုၵ်းၶဝ်ႁဵတ်းယူႇၼႆႉ ၶဝ်ဢမ်ႇလႆႈယူႇၼႂ်းၽႅၼ်ႇလိၼ်တႆး၊ ၶဝ်ယူႇၼႂ်းမိူင်းတႆးႁဵတ်းဢႃႈ။ ၵူၺ်းၵႃႈ ဢၼ်ဝႃႈ ၸဝ်ႈယွတ်ႈသိုၵ်း ဢမ်ႇၵျိူၵ်ႈၵူၼ်းတူမ်ႈယႃႈ ႁုင်ယႃႈမဝ်းၵမ် ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ ၶုၼ်သႃႇမၼ်းလူမ်ႉ ယွၼ်ႉသင်လႃႇ၊ ယွၼ်ႉပိူၼ်ႈဢဝ်လွင်ႈတၢင်းၵႃႉယႃႈ ပဵၼ်ၶုၼ်ႁေႃၶမ်းယႃႈၽိၼ်ႇၼႆႉ ၶုၼ်သႃႇလႆႈလူမ်ႉၵႂႃႇ။ ၵမ်းၼႆႉ ၵမ်ႈၽွင်ႈ ဢၼ်ပဵၼ်ယူႇၼႂ်း SSPP သမ်ႉဝႃႈ ၸဝ်ႈယွတ်ႈသိုၵ်းၼႆႉ လုၵ်ႉၼႂ်း MTAA ဢွၵ်ႇမႃးၵူၺ်းလူင် မၼ်းၵေႃႈႁဵတ်းၸိူင်ႉၶုၼ်သႃႇၵူၺ်းဢိူဝ်ႈၼႆ။ ၼႂ်းဝၼ်းမိူဝ်ႈၼႆႉ ၸဝ်ႈယွတ်ႈသိုၵ်းမၼ်းႁဵတ်းလွင်ႈတႅတ်ႈတေႃးထၢင်ႇႁၢင်ႈ တီႈလႂ်ၵူၼ်းၼွၵ်ႈမိူင်း ဢမ်ႇႁွတ်ႈထိုင် ဢမ်ႇလႆႈၵႂႃႇထတ်းတူၺ်း တီႈၼႂ်းၼႃႈတီႈၶဝ်ၸဝ်ႈယူႇၼၼ်ႉ ဢမ်ႇမီး။ ၵွပ်ႈပိူဝ်ႈၼၼ်လႄႈ မၼ်းတိုၼ်းလၢတ်ႈ မၼ်းၸဝ်ႈတိုၼ်းလၢတ်ႈဝႆႉၼႃႇ လွင်ႈသၢၼ်ၶတ်းၼၼ်ႉ ၼိုင်ႈ ဢၼ်ပိူင်လမ်ႇလွင်ႈတႄႉတႄႉၼၼ်ႉ သၢၼ်ၶတ်းယႃႈမဝ်းၵမ်၊ သွင် လွင်ႈၵႃႉၶၢႆၵူၼ်း၊ သၢမ် လွင်ႈၸုမ်းၵျႃးၽႅၼ်ႉ ဢၼ်ၼႆႉတိုၼ်းဢမ်ႇႁပ်ႉလႆႈ။ မၼ်းၸဝ်ႈၵေႃႈလၢတ်ႈၵႂႃႇ တဵမ်ပိုၵ်းၵႃႈလူး။ ၵူၺ်းၵႃႈ SSPP သမ်ႉႁဵတ်းသင်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၼိုင်ႈ တႃႇတေလႆႈမီးႁူင်းတူမ်ႈယႃႈႁင်းၵူၺ်း၊ သွင် တႃႇတေႁူမ်ႈလဝ်းပၢၼ်းၶႄႇ မႄးၶုတ်းဢဝ်ၶွင်လီၼႂ်းမိူင်းတႆး ၵႂႃႇၶၢႆၶဝ်ႈမိူင်းၶႄႇ၊ သၢမ် လူဝ်ႇလႆႈဢဝ်ႁူမ်ႇလူမ်ႈပၼ်ၸုမ်းၵျႃးၽႅၼ်ႉ တႃႇတေလႆႈငိုၼ်းမႃးလဵင်ႉလုၵ်ႈလၢင်းၼၢင်းမေး။ ဢၼ်ၼႆႉ SSPP ၶဝ်ၶႂ်ႈလႆႈ လႄႈ တိုၼ်းဝႃႈ သွင်ၸုမ်းၼႆႉ တႃႇတေၶဝ်ႈမႃးႁူမ်ႈၵၼ်ၼၼ်ႉ မၼ်းပဵၼ်လႆႈ ၶႃႈဝူၼ်ႉဝႃႈ ၸၢတ်ႈၼႆႉ ၶႃႈတၢႆၵႂႃႇထႅင်ႈၸၢတ်ႈ ၸၢတ်ႈၼႃႈမႃး ၶႃႈၵိူတ်ႇပဵၼ်ၵူၼ်းမႃးၵေႃႈ တိုၼ်းပႆႇမီးၶႃႈ မိူင်းတႆး။ ၵွပ်ႈသင်လႃႇ မၼ်းမီးၼႃႇ ၵွပ်ႈပိူဝ်ႈဝႃႈ မၼ်းမီးဢၢႆႈၼွၼ်ၼႂ်းၼိူဝ်ႉၽိူဝ်ႉၼႂ်းႁိူၼ်းၸိူဝ်းၼႆႉ ၼမ်ႁႅင်းၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ မၼ်းမီးၼွၼ်ၼႂ်းၼိူဝ်ႉၽိူဝ်ႉၸိူဝ်းၼႆႉႁႅင်းၼႃႇလႄႈ မၼ်းဢမ်ႇၸၢင်ႈႁဵတ်းၸၢင်ႈလႆႈမူတ်းဢႃႈ။ သလႃႇႁဝ်းၵေႃႈ မၼ်းပေႉလႆႈၽိူဝ်ႉၸိူဝ်းၼႆႉယဝ်ႉဢႃႈ။ ပေႃးထၢၼ်ႈၶဝ်ၶႂ်ႈလႆႈမိူင်းတႆး ၸႅတ်ႈၸႅတ်ႈၸၢင်ႇၸၢင်ႇဝႃႈ ၸုမ်းပျီႇသူႉၸိတ်ႉၵေႃႈလီ ၸုမ်း SSPP ၵေႃႈလီ ၸုမ်း RCSS ၵေႃႈလီ ႁူမ်ႈႁႂ်ႈပဵၼ်ၸုမ်းလဵဝ်ၵၼ်ၼႃႇ။ ပေႃးႁဝ်းမႃးႁူမ်ႈပဵၼ်ၸုမ်းလဵဝ်ၵၼ်ယဝ်ႉၼႆ ႁဝ်းပဵၼ်ၵွၼ်ႈပဵၼ်ပိုၵ်း ငဝ်ႈၶၢမ်ႇပိူၼ်ႈမၼ်းၽႂ်လႃႇ။ မိူၼ်ၸိူင်ႉၼင်ႇ ငဝ်ႈပျီႇသူႉၸိတ်ႉ ဢၼ်ယႂ်ႇသေပိူၼ်ႈၵေႃႈ ဢဝ်မၼ်း ဢဝ်ၵၢင်ၸႂ်ၵူၼ်းမိူင်း လႄႈ ၵၢင်ၸႂ်ၵေႃႉသိုၵ်း တႅပ်းတတ်းလိူၵ်ႈတင်ႈၵႂႃႇလႄႈ မိူၼ်ၸိူင်ႉၼင်ႇ ၼႂ်းမုၵ်ႉၸုမ်း RCSS ၵေႃႈ မိူၼ်ၸိူင်ႉၼင်ႇ ၸုမ်းသိုၵ်း မိူၼ်ၸိူင်ႉၼင်ႇ ႁူဝ်ပဝ်ႈလူင်ၸဝ်ႈသိုၵ်းၼႆႉၵေႃႈ ၵမ်းၼႆႉ ဢဝ်ၵၢင်ၸႂ်ၵေႃႉသိုၵ်းၵေႃႉႁၢၼ်လႄႈ ပေႃႈမႄႈပီႈၼွင်ႉၵူၼ်းမိူင်း မိူၼ်ၸိူင်ႉၼႆ ၼႂ်း SSPP တိုၵ်ႉယုမ်ႇယမ်ဝႃႈ ၸဝ်ႈပၢင်ႇၾႃႉ ဢမ်ႇၼၼ်ၼေႃႈ လုၵ်ႈၸၢႆးၸဝ်ႈပၢင်ႇၾႃႉ ၵေႃႈဢဝ်မႃးလႆႈသၢမ်ၵေႃႉၼႆႉ ဢဝ်မႃးႁူမ်ႈပဵၼ်ၵၢၼ်လိူၵ်ႈတင်ႈ။ ၵူၼ်းၸၢဝ်းၶိူဝ်း ဢၼ်ယူႇၼႂ်းၼႃႈတီႈၸိူဝ်းၼၼ်ႉ ဢၼ်ၼႂ်း ယူႇၼႂ်းၼႃႈတီႈၽႂ်ဢုပ်ႉပိူင်ႇၸိူဝ်းၼၼ်ႉ ဢၼ်ပဵၼ်ၵူၼ်းၸၢဝ်းၶိူဝ်း ၶဝ်တေၵမ်ႉထႅမ်ပၼ်ႁႅင်းၵူၼ်းတႆးႁဝ်းႁႃႉ ၸၢဝ်းၶိူဝ်းတႆးႁဝ်းႁႃႉ ၶဝ်ၶႂ်ႈၵမ်ႉထႅမ်ပၼ်ႁႅင်းၶႃႈ။ ၵူၺ်းၵႃႈ တႆးႁဝ်းၶႃႈ ၵမ်ႈၽွင်ႈသမ်ႉငိူဝ်ႈလႄႈ ၶဝ်ဢမ်ႇၶႂ်ႈပၼ်ႁႅင်းၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၼႂ်းသၢမ်ၸဝ်ႈၼႆႉ မႃးႁူမ်ႈၵၼ်ပဵၼ်ဢၼ်ၼိုင်ႈဢၼ်လဵဝ်သေ မႃးဢဝ်ၵၢင်ၸႂ်ၵေႃႉသိုၵ်းၵေႃႉႁၢၼ်လႄႈ ဢဝ်သဵင်ၵၢင်ၸႂ်ၵူၼ်းမိူင်း ႁၼ်ထိုင်ဝႃႈ ၼႂ်းသၢမ်ၸဝ်ႈၼႆႉ ဢၼ်လႂ်တေပဵၼ်ၶုၼ်မိူင်းတႆးၼႆႉ ဢၼ်ၼႆႉၶႃႈ သူၸဝ်ႈဝူၼ်ႉလႆႈဝႃႈ မၼ်းပဵၼ်လႆႈၶႃႈလူး ၸိူဝ်းၼႆႉ။ ၵူၺ်းၵႃႈ သူၸဝ်ႈႁဵတ်းဢမ်ႇလႆႈ၊ မၼ်းဢမ်ႇၸႂ်ႈဝႃႈဝူၼ်ႉဢမ်ႇလႆႈ၊ ၵူၺ်းၵႃႈ သူၸဝ်ႈႁဵတ်းဢမ်ႇလႆႈ။ ပိူင်ပဵၼ်ဢၼ်ယၢမ်ႈမႄး ပိူင်ပဵၼ်ဢၼ်တူၵ်းတႅပ်ႇ ႁဝ်းၶႃႈၸွႆႈၵၼ်ပူၵ်း ႁဝ်းၶႃႈၸွႆႈၵၼ်သၢင်ႈ ၼင်ႇႁိုဝ်ႁၢင်ႈၽၢင်ဝၢၼ်ႈမိူင်းႁဝ်းၶႃႈ တေမီးၵႃႈၶၼ်လႄႈ တေမီးငိုၼ်းဢၼ်ၸႂ်ႉၸၢႆႇ တႃႇၵေႃႉႁဝ်း တႃႇတႆးႁဝ်း တူဝ်လဵဝ်ၼၼ်ႉ တိုၼ်းပႆႇမီးလႆႈၶႃႈ။ ၵွပ်ႈသင်ဝႃႈ ပိူၼ်ႈလႅတ်းၶႃႈလူး၊ ႁဝ်းငိူဝ်ႈသေပိူၼ်ႈဢိတ်းၼိုင်ႈဝႆႉ ၼႂ်းတႆးႁဝ်းၶႃႈၼၼ်ႉ။ ၵွပ်ႈသင်လႄႈ ႁဝ်းငိူဝ်ႈသေပိူၼ်ႈၼႃႇ။ ဢၼ်ပိူၼ်ႈမႃးၸိူဝ်းၼၼ်ႉ ပေႃးပိူၼ်ႈယုမ်ႉတေႃႇႁဝ်းၼႆႉ ပိူၼ်ႈယုမ်ႉႁၢႆႉဢႃႈ ပိူၼ်ႈယုမ်ႉလီဢႃႈၼႆ ႁဝ်းဢမ်ႇႁူႉ။ ၼႂ်းၸႂ်ပိူၼ်ႈဝူၼ်ႉတေႃႇႁဝ်းၸိူင်ႉႁိုဝ်။ မိူဝ်ႈပိူၼ်ႈယုမ်ႉမႃး ႁဝ်းၼႅတ်ႈယုမ်ႇပိူၼ်ႈႁႅင်းၼႃႇ။ ၵွပ်ႈပိူဝ်ႈၸိူင်ႉၼႆလႄႈ ႁဝ်းတႆးၼႆႉ မၼ်းတိုၼ်းတူၵ်းတႅမ်ႇ ၵွပ်ႈယုမ်ႇပိူၼ်ႈငၢႆႈလႄႈ ၵုမ်ႇထုၵ်ႇပိူၼ်ႈလွၵ်ႇ ပိူၼ်ႈလႅၼ်လႄႈ ပိူၼ်ႈပႅတ်ႉ ပိူၼ်ႈႁၵ်းလင်ႁဝ်းၵႂႃႇ ႁဵတ်းၸိူင်ႉၼႆ။ ၵေႃႉၼႆႉႁႃလူမ်ႉၵႂႃႇယဝ်ႉ ၵေႃႉတၢင်းၶိုၼ်ႈမႃး ပေႃးဝႃႈၸႂ်ဢမ်ႇၵႅၼ်ႇၶႅင် ပေႃးဝႃႈၽူႈဢွၼ်ႁူဝ်ၼၼ်ႉ ဢမ်ႇမီးၸႂ်ႁၵ်ႉမႅတ်ႉတႃႇၽဵင်ႇပဵင်း ၵူၼ်းၵူႈၸၢဝ်းၶိူဝ်းၼႂ်းမိူင်းတႆး ပေႃးၼႆၸိုင် တိုၼ်းတေၵႂႃႇတၢင်းလႂ်ဢမ်ႇလႆႈၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ တႆးႁဝ်းၶႃႈၼႆႉ ပေႃးၼၢင်းယိင်းၵႂႃႇလႆႈၽူဝ်ၸၢဝ်းၶိူဝ်းပိူၼ်ႈၵေႃႈ တိုၼ်းၶႂ်ႈသႄႉတႆးႁဝ်းၶိုၼ်းၼႃႇ။ ဢၼ်ၵမ်ႈပႃႈၼမ်ၼႆႉ ၵူၼ်းတႆးႁဝ်းၶႃႈ ဢၼ်သုမ်းၼိူဝ်ႉႁိူဝ်ႇၸိူဝ်ႉၸၢတ်ႈသၢႆ ၼိူဝ်ႉႁိူဝ်ႇ ငိူၼ်ႈၶိူဝ်းတႆးႁဝ်းၶႃႈ ပဵၼ်ၼၢင်းယိင်းၶႃႈ။ ၵႂႃႇဢဝ်ၽူဝ်ၶႄႇ ၵႂႃႇဢဝ်ၽူဝ်ၵလႃး ၵႂႃႇဢဝ်ၽူဝ်မၢၼ်ႈ ၵႂႃႇဢဝ်ၽူဝ်ဝႃႉ ၵႂႃႇဢဝ်ၽူဝ်လွႆ ၵႂႃႇဢဝ်ၽူဝ်သင်ၵေႃႈယဝ်ႉ ၶဝ်တိုၼ်းပဵၼ်ၵူၼ်းၵႂႃႇၸၢဝ်းၶိူဝ်းၽူဝ်ၶဝ်ၵမ်းလဵဝ် ၶဝ်ဢမ်ႇလႆႈမႃးပဵၼ်ၸၢဝ်းၶိူဝ်းတႆးႁဝ်းၶႃႈယဝ်ႉ။ ဢၼ်ပိူၼ်ႈဝႃႈ ၶႄႇၼႆႉ ပိူၼ်ႈဝႆႉၼၢင်းယိင်းပဵၼ်ယႂ်ႇ ဢၼ်ဝႃႈၼၼ်ႉၶႃႈၼႃႇ။ ပိူၼ်ႈဝႆႉၼၢင်းယိင်းပဵၼ်ယႂ်ႇ ပိူၼ်ႈဝႆႉပၼ်ၼၢင်းယိင်းပဵၼ်ၵူၼ်းၶတ်းၼႃႈၶိုၼ်း။ ၵူၼ်းၶႄႇၼႆႉ သူတွင်ႇႁူႉၶႃႈၼႄႇ။ ၵူၼ်းၸၢဝ်းၶိူဝ်းၶႄႇၼႆႉ ၵူၼ်းၸၢႆးၼၼ်ႉ လုၵ်ႈၸၢႆးၶဝ်ၼၼ်ႉ တိုၼ်းမီးၵႃႈၶၼ်သေ လုၵ်ႈယိင်းၶဝ်တႄႉတႄႉ ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၶဝ်ၸိူဝ်းၼႆႉ ပေႃးဝႃႈၵႂႃႇဢဝ်ၽူဝ်မၢၼ်ႈၵေႃႈ မီးလုၵ်ႈမၢၼ်ႈၵေႃႈ ဢၢႆႈတႃးဝႃႈ ဢၢႆႈတီးဝႃႈ ဢၢႆႈသင်လၢႆလၢႆၵေႃႈ ဢမ်ႇႁူႉ။ ၵမ်းပေႃးၵႂႃႇလႆႈၽူဝ်ၶႄႇၵေႃႈ ဢသၢင်ႇဢသိင်ႇ ဢီႈသင်ၵေႃႈ ဢမ်ႇႁူႉ။ ၸႃႉၵႂႃႇၸိူဝ်းၼႆႉ။ ပေႃးၵႂႃႇလႆႈၽူဝ်ဝႃႉၵေႃႈ ဢမွတ်ႉ ဢမႅတ်ႉ ဢတႃႉ ဢတဝ် ဢီႈသင်ၼၼ်ႉ။ ပေႃးၵႂႃႇလႆႈၽူဝ်လွႆၵေႃႈ ဢၢႆႈသင်ဢႃႈ ၵျႃႇသွင်း ၵျႃႇသႅင် ဢီႈသင်ၵေႃႈ ဢမ်ႇႁူႉၶႃႈၼေႃႈ။ ဢၼ်ၼႆႉမၼ်းပဵၼ်မႃး ပိူၼ်ႈဢဝ်ၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉ ၼႃႇ ပိူၼ်ႈဢဝ်ၶႃႈ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ တႆးႁဝ်းၶႃႈၼႆႉ မၼ်းတူၵ်းတႅမ်ႇမႃး ယွၼ်ႉသင်လႃႇ ယွၼ်ႉၵူၼ်းယိပ်းၵွင်ႈၵၢင်ႇၼၼ်ႉ ဢမ်ႇမီးပၢႆးဝူၼ်ႉ ဢမ်ႇလႅတ်းသႅဝ်းလႄႈ ႁဝ်းၸင်ႇလႆႈတူၵ်းတႅမ်ႇမႃးထိုင်ၼႂ်းဝၼ်းမိူဝ်ႈၼႆႉၶႃႈ။ ဢမ်ႇၸႂ်ႈဝႃႈ ၵူၼ်းမိူင်းၵမ်ႉထႅမ်ပၼ်ႁႅင်းတပ်ႉသိုၵ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ တပ်ႉသိုၵ်းဢမ်ႇၵႅတ်ႇၶႄႁႄႉၵင်ႈပၼ်သင် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၵူၼ်းမိူင်းၸိူဝ်ႉၶိူဝ်းတႆးႁဝ်းၶႃႈ လႆႈလူတ်းယွမ်းလႄႈ လဵၵ်ႉၵႄႇဢေႇမၢင်ၵႂႃႇတႄႉတႄႉၼႆႉ ၵွပ်ႈပိူဝ်ႈဝႃႈ ၵူၼ်းယိပ်းၵွင်ႈၵၢင်ႇ ၸုမ်းယိပ်းၵွင်ႈၵၢင်ႇၼႆႉၶႃႈ ဢဝ်ၵႂႃႇတင်းၸိူဝ်ႉတင်းၶိူဝ်းၵေႃႈ ၵႃႈလႆႈႁၢႆၵူၺ်းၶႃႈ၊ မၼ်းမီးလွင်ႈႁင်းၶႃႈလူး။ ၵွပ်ႈပိူဝ်ႈဢဝ်ၵႂႃႇၼႆႉ ဢၢၼ်းဢဝ်ၵႂႃႇႁဵတ်းၶီႈၶႃႈၸႂ်ႉ ႁိမ်းတိၼ်ႁိမ်းမိုဝ်းၵူၺ်းၶႃႈလူး။ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းဝူၼ်ႉဝႆႉၶႃႈ။ ပိူင်ပဵၼ်ၵၢၼ်တႆးႁဝ်း လီလႆႈလဵပ်ႈႁဵၼ်းၵၼ်ၼမ်ၼမ်ၶႃႈ။ ၵူၺ်းၵႃႈ ၶႃႈႁဝ်းၸၢႆးဝၼ်း ဢမ်ႇလႆႈလဵပ်ႈႁဵၼ်း။ သင်ဝႃႈ ဢမ်ႇထုၵ်ႇလီထွမ်ႇ ဢမ်ႇထုၵ်ႇလီဝႃႈၼႆ ၶွမ်းမႅၼ်ႉမႃး လွင်ႈလီၵူၺ်းၵွၼ်ႇၶႃႈၼႃႈ၊ ယႃႇပေလႃႇမႃးဢွၼ်တၢင်းၶႃႈ။ ပေႃးလႃႇမႃးဢွၼ်တၢင်းၼႆ သူၸဝ်ႈၵေႃႈ တေႁူႉၸၵ်းၶႃႈႁဝ်းၸၢႆးဝၼ်း ၼမ်ဢိတ်းၼိုင်ႈ ၵႃႈၼၼ်ႉၵူၺ်း။ ပေႃးဝႃႈလႃႇမႃးၼႆ ၶႃႈႁဝ်းဢမ်ႇၵျိူၵ်ႈၶႃႈ။ ဢၼ်လႂ်ႁဝ်းလီလႆႈဝူၼ်ႉမႄးၵၼ် တီႈလႂ် တီႈလႂ် သိုဝ်ႈလႂ် တွၼ်ႈလႂ် ပွတ်းလႂ်ၼႆႉ ဢၼ်ၼႆႉၶႃႈ ၶႃႈႁဝ်းၵျိူၵ်ႈၼႃႇ။ ၵူၺ်းၵႃႈ ဢၼ်ၵဝ်ၶႃႈၵပ်းသိုပ်ႇတွင်ႈထၢမ်လႆႈ ၶၼၢတ်ႈၵူၼ်းၼႂ်းမုၵ်ႉၸုမ်းလဵဝ်ၵၼ် ပဵၼ်ယူႇတပ်ႉလဵဝ်ၵၼ် တမ်ႉဢမ်ႇပႆႇယုမ်ႇၸႂ်ၵၼ်လႆႈၵွၼ်ႇၶႃႈ သိုၵ်းၶူဝ်းၶဵဝ်ၼႆႉ။ ဢၼ်ပဵၼ်ၸႂ်ႁၵ်ႉပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ တေလႆႈၵူဝ် ဢၢႆႈၸၼ်ႉတႅမ်ႇ ဢၢႆႈဢမ်ႇမီးပၢႆးဝူၼ်ႉတၢင်းၸဵၼ်းၸႃးၼၼ်ႉၶႃႈၼႃႇ။ လႆႈဝႃႈ မိူၼ်ၸိူင်ႉႁဝ်းၶႃႈၵူၼ်းမိူင်းၼႆႉ ဢၼ်ၶႂ်ႈႁႂ်ႈမၼ်းၵတ်းယဵၼ် ဢၼ်ႁႂ်ႈမၼ်းပဵၼ်လွင်ႈဢၼ်ၵတ်ႉၶႅၼ်ႇ ၵူၺ်းၵႃႈႁဵတ်းသင်လႄႈ ဢမ်ႇၵတ်ႉၶႅၼ်ႇလႆႈလႃႇ။ ၵွပ်ႈပိူဝ်ႈဝႃႈ ဢဝ်ပၢၵ်ႇၵွင်ႈၸမ်ဢွၼ်တၢင်းႁေ ၽႂ်တေႁတ်းလၢတ်ႈၵႂၢမ်းၶႃႈလႃႇ။ ဢသၢၵ်ႈသၢႆၸႂ်ၽႂ်ၵေႃႈႁၵ်ႉ ဢမ်ႇၸႂ်ႈၶႃႈ။ ဢၼ်ၼႆႉၶႃႈ။ ၵမ်းၼႆႉ ၸုမ်းယိပ်းၵွင်ႈၵၢင်ႇ ၸုမ်းလႂ်ဢမ်ႇပွင်ႇၸႂ် ၸုမ်းလႂ်လၢတ်ႈဝႃႈ ၶႃႈႁဝ်းၸၢႆးဝၼ်းပဵၼ်ၽူႈၶဵၼ်ၼႆၵေႃႈ ၶႃႈႁဝ်းဢမ်ႇဝႃႈသင်လူးၼႃႇ၊ ၶႃႈႁဝ်းဢမ်ႇဝႃႈသင်ၶႃႈ။ ၵူၺ်းၵႃႈ ဢၼ်သူႁဵတ်းယူႇၼၼ်ႉၼႆႉ သူမီးၸၢတ်ႈၼႆႉၵေႃႈ သူတၢႆၵႂႃႇၵေႃႈ မၼ်းၵေႃႈဢမ်ႇဢဝ်ၵႂႃႇၸွမ်းသူလႆႈၼႃႇ။ မီးငိုၼ်းၼမ်ၼႆ ၵႂႃႇႁႃဢဝ်မေးၼွႆႉမေးၼၢင်းၵေႃႈ မၼ်းၵေႃႈဢမ်ႇၸၢင်ႈသုပ်းၶေႃးသူ ႁွႆႈၶေႃးသူဝႆႉလႆႈတႃႇသေႇ။ ၶႃႈႁဝ်းလၢတ်ႈၼႄဝႆႉမွၵ်ႈၼႆႉၵူၺ်းၼႃႇ ပေႃးသူၶႂ်ႈႁူႉၵေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ TNLA ၵေႃႈၶတ်းၸႂ် ႁႃလၢႆးပဝ်ႇပဝ်ႇသုတ်းသုတ်းယဝ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ TNLA သူင်ႇလိၵ်ႈယွင်ႈယေႃး ၽူႈၼမ်းသိုၵ်းမၢၼ်ႈ လႆႈၶိုၼ်ႈပဵၼ်ၸွမ်ၸိုင်ႈ ဝၼ်းထီႉ 17 4 လိူၼ် ပီ 2026 ၶိုၼ်းလိူၼ် မိူဝ်ႈၼႂ်းဝၼ်းထီႉ 15 4 လိူၼ် ပီ 2026 ၼႆႉ ယူႇတီႈတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA လႆႈသူင်ႇလိၵ်ႈ ယိၼ်းၸူမ်းၶွပ်ႈၸႂ်ထိုင် ၽူႈၼမ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢၼ်လႆႈပဵၼ်မႃး ၸွမ်ၸိုင်ႈ လူၺ်ႈလၢႆးလိူၵ်ႈတင်ႈ ၶွင်ႇသီႇသိုၵ်းမၢၼ်ႈၶဝ် လႆႈဢွၼ်ႁူဝ်ၸတ်းႁဵတ်းၼၼ်ႉ ၼႆယူႇယဝ်ႉ။ ပဵၼ်ၼႆၵေႃႈ တၢင်းတိူၵ်ႈၵေႃႈလႄႈ ၸၢင်ႈႁိုဝ် တိူၵ်ႈတႅၵ်ႇဢဝ်ၶႃႈၼႃႇ။ ပိူၼ်ႈဢဝ်မၢၵ်ႇလူင်ၶိူင်ႈမိၼ် မိူဝ်းတူပ်ႇပၼ် ပွႆႇပၼ် ပေႃႈမႄႈပီႈၼွင်ႉၵူၼ်းမိူင်း လႆႈပဵၼ်ၼမ်ႉႁူၼမ်ႉတႃ။ ဢၼ်ပဵၼ်ၽၢႆႇတပ်ႉသိုၵ်းၶဝ် ၵႂႃႇယိၼ်းလီယိၼ်းၸူမ်း ၸွမ်းလူင်ပွင်ၸိုင်ႈသိုၵ်းမၢၼ်ႈယူႇၼၼ်ႉ မၼ်းငိုဝ်ႈႁႃႉ မၼ်းလႅတ်းၼႆ ၶိုၼ်းဝူၼ်ႉတူၺ်းၼႆၶႃႈၼႃႇ။ မၼ်းၶိုၼ်းဝူၼ်ႉတူၺ်းၼႆၵေႃႈႁူႉၶႃႈ မၼ်းငိုဝ်ႈႁႃႉ မၼ်းလႅတ်း မၼ်းငိုဝ်ႈၶႃႈၼႃႇ။ ၵွပ်ႈပိူဝ်ႈဝႃႈ မၼ်းဝူၼ်ႉဝႃႈ ၶႄႇဢမ်ႇပၼ်ၵမ်ႉထႅမ်ပၼ်ႁႅင်းမၼ်းလႆႈၵေႃႈ မၼ်းဢၢၼ်းယူႇပႃႈတႂ်ႈသိုၵ်းမၢၼ်ႈႁေ ယွပ်းႁဵတ်းပျီႇသူႉၸိတ်ႉ ပႂ်ႉပဵၼ်တပ်ႉပႂ်ႉလႅၼ်လိၼ် ပႂ်ႉႁႃၵိၼ်ၸိူင်ႉၼၼ်ၵူၺ်းၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ တႃႇတေႁႃၵိၼ်ဢၼ်ဝႃႈၼၼ်ႉယၢပ်ႇ ယူႇဢမ်ႇယူႇၵေႃႈ ၶႃႈႁဝ်းဝူၼ်ႉဝႃႈ ၼႂ်းသိုၵ်းပလွင် TNLA ၼႆႉ ဢမ်ႇပဵၼ်ပျီႇသူႉၸိတ်ႉၵေႃႈ တိုၼ်းတေဢမ်ႇမီးတပ်ႉသိုၵ်း။ ၵွပ်ႈပိူဝ်ႈသင်လႄႈဝႃႈၼၼ်လႃႇ ၼႂ်းမိူင်းတႆးပွတ်းႁွင်ႇ ဝႃႉ ႁူမ်ႈ ၵူဝ်းၵၢင်ႉ ပိူၼ်ႈၽႅၼ်ၵၢၼ်သိုၵ်းၵၼ်ဝႆႉမူတ်းယဝ်ႉ။ ဢၼ်တေႁၢႆၼႆႉ မီးယူႇသွင်ၸုမ်း၊ ၼိုင်ႈ ၸုမ်းလွႆ TNLA၊ သွင် ၸုမ်း SSPP။ ဢၼ်ၼႆႉတႄႉ တိုၼ်းတေႁၢႆတႄႉတႄႉၼၼ်ႉၶႃႈ။ ပေႃးဝႃႈ SSPP ၼႆႉ တိုၵ်ႉမီးလွၵ်းလၢႆးပၢႆးဝူၼ်ႉ ဢၼ်ၸၼ်ႉတႅမ်ႇယူႇၼႆ တႃႇတေၶိုၼ်ႈလႆႈ မိူင်းတႆးပွတ်းႁွင်ႇ တႃႇတေယူႇလႆႈလွတ်ႈလွတ်ႈလႅဝ်းလႅဝ်းၼၼ်ႉ တေဢမ်ႇမီးလႆႈ။ တိုၼ်းတေလႆႈ ယွမ်းႁဵတ်းၶီႈၶႃႈ ၸုမ်းသိုၵ်းဝႃႉလႄႈ ၸုမ်းသိုၵ်းၵူဝ်းၵၢင်ႉ MNDAA ၼၼ်ႉၵမ်းသိုဝ်ႈ။ သွင်ၸုမ်းၼႆႉ ပႂ်ႉတူၺ်းၶႃႈၼႃႈ။ ၼႂ်းၽိုၼ်လိၵ်ႈ TNLA ၼၼ်ႉ လၢတ်ႈဝႆႉ မုင်ႈမွင်းဝႃႈ လူင်ပွင်ၸိုင်ႈမႂ်ႇ ဢၼ်မိၼ်းဢွင်ႇလၢႆႇ ဢွၼ်ႁူဝ်ႁဵတ်းသၢင်ႈၵႂႃႇၼၼ်ႉ တေသိုပ်ႇယိပ်းၵမ် ႁဵတ်းၸွမ်းၶေႃႈမၼ်ႈၵႅၼ်ႇ ၵၢၼ်ၵိုတ်းတိုၵ်းသေ ႁႃတၢင်းၵၢၼ်မိူင်း ၵႄႈလိတ်ႈပၼ်ႁႃၵၢၼ်မိူင်းၵၼ်ၵႂႃႇထႅင်ႈယူႇၼႆယဝ်ႉ။ တပ်ႉသိုၵ်းတဢၢင်း TNLA ၼႆႉ ယွၼ်ႉၶႄႇၶဝ်ၵႄႈၵၢင် ၶပ်းၶိုင်ပၼ်သေ လႆႈၸႂ်ၵၼ် ၵိုတ်းတိုၵ်းလိၵ်ႈႁူမ်ႈမၢႆ ႁၢႆၵိၼ် ၵမ်းထူၼ်ႈၵဝ်ႈ ၵၼ်တင်း သိုၵ်းမၢၼ်ႈ ပဵၼ်တၢင်းၵၢၼ်ၵႂႃႇ။ မိူဝ်ႈၼႂ်းဝၼ်းထီႉ 28 10 လိူၼ် ပီ 2025 ၵႂႃႇသေယဝ်ႉ လႆႈဢဝ်ႁႅင်း လႆႈဢဝ်ဝဵင်းမိူင်းၵုတ်ႈ လႄႈ ဝဵင်းမိူင်းမိတ်ႈၼၼ်ႉ ဝဵင်းမိူင်းမိတ်ႈ ဢၼ်ၶဝ်တိုၵ်းသိမ်းလႆႈ ၼႂ်းၵမ်မိုဝ်းသိုၵ်းမၢၼ်ႈသေ ၵုမ်းၵမ်ဝႆႉၼၼ်ႉ ၶိုၼ်းဢဝ်ယုၵ်ႉဢၢပ်ႈပၼ်ၶိုၼ်း ၼႂ်းမိုဝ်းၶွင်ႇသီႇသိုၵ်းမၢၼ်ႈ ၵုမ်းၵမ်ၵႂႃႇၼႆယူႇယဝ်ႉ။ မိူၼ်ၼၼ်ၵူၺ်းၼင်ႇၵဝ်ႇ တပ်ႉသိုၵ်းမိူင်းလႃး NDAA လႄႈ တပ်ႉသိုၵ်းဝႃႉ UWSA ဢၼ်ပၵ်းသဝ်းဝႆႉ တီႈလႅၼ်လိၼ်မိူင်းၶႄႇ မိူင်းမၢၼ်ႈၼၼ်ႉၵေႃႈ သူင်ႇလိၵ်ႈယိၼ်းၸူမ်းၶွပ်ႈၸႂ် မိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈမိူင်းမႃး မိူၼ်ၵၼ်ၼႆယူႇယဝ်ႉ။ ၼႂ်းၵၢင်လိူၼ်ထီႉ 4 ၶၢဝ်းပွႆးသွၼ်းၼမ်ႉသၢင်းၵျၢၼ်ႇ ဝၼ်းထီႉ 15 4 လိူၼ် ပီ 2026 ယူႇတီႈသိုၵ်းတဢၢင်း TNLA ၶဝ်ၵေႃႈ သမ်ႉလႆႈ ယၢင်ႈၸွမ်းလွၵ်းယၢင်ႈ ဝႃႉလႄႈ မိူင်းလႃးၶဝ်သေ လႆႈဢွၵ်ႇလိၵ်ႈပိုၼ်ၽၢဝ်ႇ မိူၼ်ပဵၼ်တၢင်းၵၢၼ် ႁူမ်ႈၸူမ်းဢဝ်ၵုင်ႇမုၼ်ၸွမ်း ၸွမ်ၸိၵ်းသိုၵ်းမၢၼ်ႈ ယိုတ်းမိူင်း မိၼ်းဢွင်ႇလၢႆႇ လႆႈၶိုၼ်ႈၸၼ်ႉ ပဵၼ်ၸွမ်ၸိုင်ႈ ပဵၼ်တၢင်းၵၢၼ်ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 17 ၼႆၶႃႈၼေႃႈ။ ဢူဝ်းႁူဝ်း ၵူၼ်းလႅတ်းၶဝ်တႄႉ ပိူၼ်ႈႁဵတ်းၼႆၵူၺ်းၶႃႈၼႆ။ ၸၢင်ႈႁဵတ်းၶႃႈလႃႇ။ ပေႃးဢမ်ႇမူၼ်ႉတႂ်ႈငၢမ်ႈၶႃပိူၼ်ႈၵေႃႈ တေဢမ်ႇယူႇလႆႈၶႃႈလူး ၸၢင်ႈႁဵတ်းၼႆ။ ဢၼ်ပႂ်ႉတူၺ်းယူႇၼၼ်ႉၼႆႉ ႁဝ်းၶႃႈၵေႃႈ သမ်ႉတေပႂ်ႉတူၺ်းထႅင်ႈ ၼႂ်းၸုမ်း SSPP တေပဵၼ်ၸိူင်ႉႁိုဝ်ၵႂႃႇထႅင်ႈ ဢၼ်ဝႃႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ SSPP ဢိၼ်ႇၾူဝ်ႇ မႃးတႅမ်ႈ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈဢိတ်းၼိုင်ႈၶႃႈၼေႃႈ။ မုၵ်ႉၸုမ်းၼၢင်းယိင်းငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး SSPP ဢွၼ်ႁူဝ်ၸတ်းႁဵတ်းပၢင်ပွႆး သူင်ႇသိူဝ်း ပွႆးသွၼ်းၼမ်ႉ ပွၵ်ႈၵမ်းၼိုင်ႈ။ SSPP ဢိၼ်ႇၾူဝ်ႇ ဝၼ်းထီႉ 18 4 လိူၼ် ပီ 2026။ မုၵ်ႉၸုမ်းၼၢင်းယိင်းငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး ဢွၼ်ႁူဝ်သေ ၸတ်းႁဵတ်းပၢင်ပွႆးသူင်ႇသိူဝ်း ပွႆးသွၼ်းၼမ်ႉ ပွၵ်ႈၵမ်းၼိုင်ႈ ဢွင်ႈတီႈႁူင်းႁေႃလူင် ငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၼႂ်းဝဵင်းမႂ်ႇဝၢၼ်ႈႁႆး ၸိုင်ႈတႆးပွတ်းၸၢၼ်းၼၼ်ႉ ၼႆယူႇယဝ်ႉ။ မိူဝ်ႈၼႂ်းလိူၼ် ဢေႇပရႄႇ 18 ဝၼ်း တင်ႈတႄႇၶၢဝ်းယၢမ်း ၵၢင်ၼႂ် 10 မူင်း တေႃႇထိုင်ယၢမ်းဝၢႆးဝၼ်း 3 မူင်းၼၼ်ႉ မုၵ်ႉၸုမ်းၼၢင်းယိင်းငဝ်ႈငုၼ်း လႆႈဢွၼ်ႁူဝ်ၸတ်းႁဵတ်းပၢင်ပွႆးသူင်ႇသိူဝ်း ပွႆးသွၼ်းၼမ်ႉ ၼႆသေ ၼႂ်းၼၼ်ႉ ၽူႈမီးၽူႈယႂ်ႇၵူၼ်းလူင် ၽူႈယႂ်ႇၵူၼ်းလူင် ၵေႃႇမတီႇငဝ်ႈငုၼ်း မုၵ်ႉၸုမ်းၼၢင်းယိင်း ၵူႈတပ်ႉ ၵူႈႁွင်ႈၵၢၼ် ႁူမ်ႈတင်းသဵင်ႈ မီးၽူႈၶိုၼ်ႈႁွတ်ႈ ၸမ်ႁဵင်ၵေႃႉယူႇယဝ်ႉ။ ဢၼ်ၼႆႉ ၵမ်းၶႃႈတေမႃးသပ်းလႅင်းၼႄၶႃႈၼေႃႈ။ ဢၼ်ၵူၼ်းၶဝ်ႈႁူမ်ႈၼမ်ၼႆႉ ပွတ်းလႂ်ၼႆႉ ၶႃႈတေမႃးၽတ်းၼႄထႅင်ႈဢိတ်းၶႃႈၼေႃႈ။ မိူဝ်ႈၽွင်းၵၢင်ၼႂ် 10 မူင်းၼၼ်ႉ မုၵ်ႉၸုမ်းၼၢင်းယိင်းတင်းသဵင်ႈ ဢွၼ်ၵၼ်ၶပ်ႉထႅဝ် ပႂ်ႉႁပ်ႉတွၼ်ႈ ၽူႈယႂ်ႇၵူၼ်းလူင် ၸိူဝ်းဢၼ်ၶိုၼ်ႈႁွတ်ႈ ၼႂ်းပၢင်ပွႆးၼၼ်ႉသေ ဝၢႆးၽူႈယႂ်ႇၵူၼ်းလူင် ၶိုၼ်ႈႁွတ်ႈဢဝ်တီႈယူႇ တီႈၼိူဝ်ၶဵင်ႇပၢင်ပွႆးယဝ်ႉၼၼ်ႉ ၸွမ်းၼင်ႇၾိင်ႈငႄႈၾိင်ႈထုင်း ၸဝ်ႈပုတ်ႉထမီးဝႆႉၼၼ်ႉ မုၵ်ႉၸုမ်းၼၢင်းယိင်း ႁူမ်ႈၵၼ် ၵၼ်ႇတေႃးသွၼ်းၼမ်ႉ ၽူႈယႂ်ႇၵူၼ်းလူင် ၸိူဝ်းပဵၼ်တီႈလီ ၼပ်ႉယမ်ၼၼ်ႉယူႇယဝ်ႉ။ မိူၼ်ၼၼ် မိူဝ်ႈၼၼ်ႉ မိူဝ်ႈၼၼ်ႉ တၢင်တူဝ် ၽူႈယႂ်ႇၵူၼ်းလူင်တင်းသဵင်ႈသေ ၽူႈၸတ်းၵၢၼ်ဢုပ်ႉပိူင်ႇငဝ်ႈငုၼ်း ၸွမ်သိုၵ်းသၢႆၾႃႉ မွၵ်ႇလၢတ်ႈၶေႃႈၵႂၢမ်း ပၼ်ပွၼ်း ယွၼ်းသူးပၼ် ၵႂၢမ်းလီမင်ႇၵလႃႇ တီႈမုၵ်ႉၸုမ်းၼၢင်းယိင်း လႄႈ ၽူႈၶိုၼ်ႈႁွတ်ႈတင်းသဵင်ႈၵႂႃႇယူႇယဝ်ႉ။ ဝၢႆးသေ ၵၼ်ႇတေႃးသွၼ်းၼမ်ႉ ၽူႈယႂ်ႇၵူၼ်းလူင်ၵႂႃႇယဝ်ႉၼၼ်ႉ ယူႇတီႈမုၵ်ႉၸုမ်းၼၢင်းယိင်းလႄႈ ၸဝ်ႈတႃႇၼ ၵူႈပွၵ်ႉ ၵူႈပွၵ်ႉပွၵ်ႉ ၸႃႇၵလဵင်ႉလူ တၢင်းၵိၼ်ပီမႂ်ႇ လၢႆလၢႆလွင်ႈသေ မီးပႃးၽူႈႁွင်ႉၵႂၢမ်းၵျေႃႇမူၼ်ႈ မိူၼ်ၼင်ႇ ဢူးလၢႆး ငဝ်းႁၢၼ်ၾႃႉ ၸၢႆးသၢႆမိူင်း လႄႈ ၽူႈႁွင်ႉၵႂၢမ်းထႅင်ႈလၢႆလၢႆၵေႃႉ ဢိၵ်ႇပႃးတင်း ၵႃႈယိၼ်းငႄႈၾိင်ႈထုင်းတႆး လၢႆလၢႆႁူဝ် မူၼ်ႈၸႂ်သူင်ႇသိူဝ်းသွၼ်းၼမ်ႉ ၸွမ်းၵၼ်ၵႂႃႇယူႇယဝ်ႉ။ လွင်ႈၵၼ်ႇတေႃး ၵူၼ်းထဝ်ႈ ပေႃႈထဝ်ႈ မႄႈထဝ်ႈ ၽူႈယႂ်ႇၵူၼ်းလူင် ၸိူဝ်းပဵၼ်တီႈၵိူဝ်းယမ် ၼႂ်းၶၢဝ်းပီမႂ်ႇသွၼ်းၼမ်ႉ သၢင်းၵျၢၼ်ႇၼႆႉ ပဵၼ်ၾိင်ႈငႄႈလီ ၵူၼ်းၸၢဝ်းၶိူဝ်းတႆး ၵူၼ်းၵိူဝ်းယမ်မႃး ၸွမ်းသဵၼ်ႈတၢင်းပုတ်ႉထသေ ပဵၼ်လွင်ႈတၢင်း ယႃႇၼွမ်းၶႃႈ ပုတ်ႉထသေ ပဵၼ်လွင်ႈတၢင်းဢၼ်ၼႄ လွင်ႈၼပ်ႉယမ်ထိုင်တီႈၵိူဝ်းယမ်ႁဝ်းလႄႈ ယွၼ်းႁႂ်ႈၽူႈယႂ်ႇၵူၼ်းလူင်တီႈၵိူဝ်းယမ်ႁဝ်း ပူတ်းဝၢင်းၶႂၢင်းပွႆႇပၼ်တၢင်းၽိတ်းၵႂႃႇ ယႃႉၵမ်ႇ ဝၸီႇၵမ်ႇ မၼေႃးၵမ်ႇ ၸဵမ်ၸိူဝ်းၼႆႉ ၼႆယူႇယဝ်ႉ။ ႁွင်ႉပိုၼ်ၶၢဝ်ႇသူၼ်းတုမ် ဢၼ်တီႈၵူၼ်းၶိုၼ်ႈႁွတ်ႈၼႆႉ ဢမ်ႇၸႂ်ႈဝႃႈ တဵမ်ၸႂ်သေၵႂႃႇၶိုၼ်ႈႁွတ်ႈၶႃႈၼႃႇ၊ ဢမ်ႇၸႂ်ႈတဵမ်ၸႂ်သေၵႂႃႇၶိုၼ်ႈႁွတ်ႈၶႃႈ။ ဢၼ်ၼၼ်ႉ ဢမ်ႇၸႂ်ႈဝႃႈ တဵမ်ၸႂ်ၶိုၼ်ႈႁွတ်ႈၸႃႉၶႃႈ။ ဢၼ်ၼၼ်ႉ လႆႈမၵ်းလႆႈၶၢၼ်း ၸဝ်ႈၸႄႈဝဵင်း ၼႂ်းပိုၼ်ႉတီႈၶဝ် လႆႈၶၢၼ်းဢဝ်ၵႂႃႇ ႁိူၼ်းၼိုင်ႈၵေႃႉ ႁိူၼ်းလႂ်ဢမ်ႇမီးၵၢၼ်မီးငၢၼ်းၵေႃႈ ႁႂ်ႈၵႂႃႇ တင်းႁိူၼ်းၵေႃႈလီၼႆၶႃႈ။ ဢၼ်ၼႆႉ ၵူၼ်းၶိုၼ်ႈႁွတ်ႈမီး 1000 ၼၼ်ႉ ပဵၼ်လွင်ႈသိူင်ႇသိမ်း လွင်ႈတႄႉ ၼႂ်းမုၵ်ႉၸုမ်းၶၢဝ်ႇ SSPP Info ၼၼ်ႉ ၵမ်းသိုဝ်ႈၼႆၶႃႈၼႃႇ။ ဢၼ်ၼႆႉၵေႃႈ ၽၢၵ်ႇထိုင်ဢိတ်းၼိုင်ႈၶႃႈ။ ပဵၼ်ၸိူင်ႉႁိုဝ်လႃႇ သိုၵ်းၵူဝ်းၵၢင်ႉ မႄးၽီသိုၵ်းလွႆ TNLA ယဝ်ႉ တေပတ်ႉထႅင်ႈသိုၵ်းတႆး SSPP ပွတ်းၼၼ်ႉ ပေႃးဢမ်ႇလႅတ်းၼႆၶႃႈၼေႃႈ။ ပေႃးလႅတ်းၵေႃႈ တေလႆႈတီႈယူႇသႃႇဢိတ်းၼိုင်ႈၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၸၢႆးဝၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈၼႃႇ။